ရူဝ်းမ ဢၶၢၼ်းလူင် 4။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ဢႃႇပြႃႇႁၢမ်ႇ ဢၼ်ပဵၼ်ပေႃႈၵူၼ်းမဵဝ်းၸိူဝ်ႉၶိူဝ်းႁဝ်းၼၼ်ႉ ႁဵတ်းႁိုဝ်ပဵၼ်ၵူၼ်းသိုဝ်ႈတေႃႇမႃး။ ပေႃးမၼ်းလႆႈပဵၼ်ၵူၼ်းသိုဝ်ႈတေႃႇမႃး ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉမၼ်းၸိုင် ရူဝ်းမ ဢၶၢၼ်းလူင် 4။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ဢႃႇပြႃႇႁၢမ်ႇ ဢၼ်ပဵၼ်ပေႃႈၵူၼ်းမဵဝ်းၸိူဝ်ႉၶိူဝ်းႁဝ်းၼၼ်ႉ ႁဵတ်းႁိုဝ်ပဵၼ်ၵူၼ်းသိုဝ်ႈတေႃႇမႃး။ ပေႃးမၼ်းလႆႈပဵၼ်ၵူၼ်းသိုဝ်ႈတေႃႇမႃး ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉမၼ်းၸိုင် မၼ်းမီးလွင်ႈတႃႇတေဢုပ်ႇယွင်ႈတူဝ်ၸဝ်ႈၵဝ်ႇဢေႃႈ။ ၵူၺ်းၵႃႈ မၼ်းဢမ်ႇၸၢင်ႈလႆႈဢုပ်ႇယွင်ႈတူဝ်မၼ်း ၽၢႆႇၼႃႈၽြႃးပဵၼ်ၸဝ်ႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ဢႃႇပြႃႇႁၢမ်ႇ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်းၼၼ်ႉ မၼ်းၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ ဝႃႈၼင်ႇၼႆဢေႃႈ။ ၵေႃႉဢၼ်ႁဵတ်းၵၢၼ် တၵ်းလႆႈငိုၼ်းၵႃႈႁႅင်းမၼ်းဢေႃႈ။ ငိုၼ်းၵႃႈႁႅင်းၼၼ်ႉ ပိူၼ်ႈဢမ်ႇမၢတ်ႈပဵၼ်ၶွင်ၽၢၵ်ႇလၢၵ်ႈသွင်ႇလႄႈ မၢတ်ႈပဵၼ်ငိုၼ်းၵႃႈၸၢင်ႈဢၼ်မၼ်းထုၵ်ႇလႆႈၼၼ်ႉဢေႃႈ။ ၵူၺ်းၵႃႈ ၵေႃႉဢၼ်ဢမ်ႇဢိင်ပိုင်ႈတၢင်းၵမ်တၢင်းႁဵတ်းတူဝ်မၼ်းလႄႈ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈ ဢၼ်ၽေႇဢပျတ်ႈၶဝ်ၸိူဝ်းဢၼ်ပိူင်ႈလွႆးၽြႃးတြႃးၼၼ်ႉ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈမၼ်းယုမ်ႇမၢတ်ႈဢေႃႈ။ ၵွပ်ႈၼႆလႄႈ ၶုၼ်ႁေႃၶမ်းတႃႇဝိတ်ႈ ၸၢင်ႈလၢတ်ႈလွင်ႈမင်ႇၵလႃႇတၢင်းလီ ၵူၼ်းၵေႃႉဢၼ်ၽြႃးပဵၼ်ၸဝ်ႈမၢတ်ႈပဵၼ်ၵူၼ်းသိုဝ်ႈတေႃႇ ပိၵ်ႉသမ်ႉမၼ်းဢမ်ႇဢိင်တၢင်းၵမ်တၢင်းၵျၢင်ႉၼၼ်ႉလႄႈ တႅမ်ႈဝႆႉဝႃႈၸမ်ႉ၊ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ ပွႆႇၶႂၢင်းပၼ်ဢပျတ်ႈၶဝ်လႄႈ ႁူမ်ႇပၼ်တၢင်းၽိတ်းၶဝ်ၼၼ်ႉ မီးမင်ႇၵလႃႇဢေႃႈ။ ၶဝ်ၸိူဝ်းဢၼ်ၸဝ်ႈၽြႃးဢမ်ႇတွင်းဢမ်ႇမၢတ်ႈ လွင်ႈတၢင်းၽိတ်းၶဝ်ၼၼ်ႉ မီးမင်ႇၵလႃႇဢေႃႈ ဝႃႈၼင်ႇၼႆဢေႃႈ။ မင်ႇၵလႃႇတၢင်းလီ ဢၼ်ၶုၼ်ႁေႃၶမ်းလၢတ်ႈဝႃႈၼႆႉ ပဵၼ်ပုၼ်ႈတႃႇၶဝ်ၸိူဝ်းဢၼ်လႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ဝႆႉၼၼ်ႉၵူၺ်းႁိုဝ်း။ ဢမ်ႇၼၼ် ပုၼ်ႈတႃႇၶဝ်ၸိူဝ်းဢၼ်ဢမ်ႇလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ဝႆႉၼၼ်ႉၵေႃႈပႃးႁိုဝ်း။ ႁဝ်းလၢတ်ႈဝႃႈ ဢႃႇပြႃႇႁၢမ်ႇ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်းၼၼ်ႉ မၼ်းၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈမၢတ်ႈမၼ်းမိူဝ်ႈလႂ်။ ဢွၼ်တၢင်းမၼ်းလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉႁိုဝ်း၊ ဝၢႆးလင်ၼၼ်ႉႁိုဝ်း။ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇ ဝၢႆးလင်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ ဢမ်ႇၸႂ်ႈ။ မၢတ်ႈပဵၼ်ၸဵမ်မိူဝ်ႈဢွၼ်တၢင်းၼၼ်ႉယဝ်ႉဢေႃႈ။ တၢင်းဢၼ်မၼ်းလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ ပဵၼ်သၢၵ်ႈသေႇတၢၼ်းသိၵ်ႈ လွင်ႈဢၼ်ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈမၼ်းယုမ်ႇမၢတ်ႈၸဵမ်မိူဝ်ႈဢွၼ်တၢင်း မၼ်းဢမ်ႇပႆႇၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈႁႂ်ႈမၼ်းႁဵတ်းၼင်ႇၼႆ ပုၼ်ႈလွင်ႈၼင်ႇႁိုဝ် ဢႃႇပြႃႇႁၢမ်ႇ တၵ်းလႆႈပဵၼ်ပေႃႈၸႃႇတိဝိၺိၺ်ႇ တီႈၵူၼ်းတင်းသဵင်ႈတင်းလူင် ၸိူဝ်းဢၼ်ပိၵ်ႉသမ်ႉ ယင်းဢမ်ႇပႆႇလႆႈၶၢမ်ႇဢဝ် မင်ႇၵလႃႇပၢတ်ႇပၢႆၼင်သေၵေႃႈ ၵွပ်ႈပိူဝ်ႈယုမ်ႇမၢတ်ႈလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ မၢတ်ႈပဵၼ်ၵူၼ်းသိုဝ်ႈတေႃႇၸိူဝ်းၼၼ်ႉဢေႃႈ။ လိူဝ်သေၼၼ်ႉ မၼ်းၵေႃႈလႆႈပဵၼ်ပေႃႈၶဝ်ၸိူဝ်းဢၼ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၵူၺ်းၵႃႈ မၢတ်ႈပဵၼ်ၵွပ်ႈပိူဝ်ႈၶဝ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင် ဢမ်ႇၸႂ်ႈလႄႈ မၢတ်ႈပဵၼ်ၵွပ်ႈပိူဝ်ႈၶဝ်ပႆၸွမ်းသဵၼ်ႈတၢင်း တၢင်းယုမ်ႇမၢတ်ႈ ဢၼ်ပေႃႈႁဝ်းဢႃႇပြႃႇႁၢမ်ႇ လႆႈပႆၵႂႃႇ ၸဵမ်မိူဝ်ႈဢၼ်မၼ်းဢမ်ႇပႆႇၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈပၼ်ၵတိဝႆႉ တီႈဢႃႇပြႃႇႁၢမ်ႇ ဢိၵ်ႇတင်း တီႈၸိူဝ်ႉၶိူဝ်းမၼ်းဝႃႈ ၶဝ်တၵ်းလႆႈၶၢမ်ႇဢဝ် မိူင်းၶူင်းၵၢင်ၼႆႉ ပဵၼ်ဢမူၺ်ႇၶဝ်ဢေႃႈ။ မၼ်းၸဝ်ႈပၼ်ၵတိၼႆႉ ၵွပ်ႈပိူဝ်ႈဢႃႇပြႃႇႁၢမ်ႇ ၵမ်ၵျၢင်ႉၸွမ်းတြႃးပိင်ႇၺၢပ်ႈၸဝ်ႈ ဢမ်ႇၸႂ်ႈ။ ပၼ်ၵတိၵွပ်ႈပိူဝ်ႈမၼ်းယုမ်ႇမၢတ်ႈလႄႈ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ လွင်ႈမၼ်းၸမ်ႉ ပေႃးၶဝ်ၸိူဝ်းဢၼ်တၵ်းလႆႈႁပ်ႉဢဝ်ဢမူၺ်ႇၼၼ်ႉ လႆႈႁပ်ႉဢဝ် ၵွပ်ႈပိူဝ်ႈၶဝ်ၵမ်ၵျၢင်ႉၸွမ်းတြႃးၸဝ်ႈၸိုင် တြႃးတၢင်းဢၼ်ယုမ်ႇမၢတ်ႈ တၵ်းဢမ်ႇမီးဢၵျူဝ်းလႄႈ ၵႂၢမ်းၵတိၽြႃးပဵၼ်ၸဝ်ႈၵေႃႈ တၵ်းဢမ်ႇပွင်ႇလွင်ႈၵႃႈသင်ယဝ်ႉ။ ပိင်းၺၢပ်ႈတြႃးၸဝ်ႈၼၼ်ႉ ၸၢင်ႈႁႂ်ႈၵူၼ်းလႆႈၶၢမ်ႇတၢမ်ႇ ဢပျတ်ႈတီႈၸဝ်ႈၽြႃးဢေႃႈ။ ၵူၺ်းၵႃႈ ပေႃးဢမ်ႇမီးပိင်းၺၢပ်ႈတြႃးၸိုင် ဢပျတ်ႈတၢင်းဢၼ်ၽိတ်းပိူင်ႈပူၼ်ႉလိူဝ်ၼၼ်ႉဢမ်ႇမီး။ ပိူဝ်ႈၼႆလႄႈ ၵတိၸဝ်ႈတႄႇၼိူဝ်တၢင်းယုမ်ႇမၢတ်ႈဝႆႉ ပုၼ်ႈလွင်ႈၼင်ႇႁိုဝ် ၵတိၸဝ်ႈတၵ်းပဵၼ် ၶိူင်ႈဢႃႇမၶၢမ်ႇ ဢၼ်ဝႃႈ သူးၵျေးၸူးၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ် ပၼ်တီႈလုၵ်ႈလၢၼ်ၸိူဝ်ႉၶိူဝ်းဢပြႃႇႁၢမ်ႇ တင်းသဵင်ႈတင်းလူင် ၸႃႉၸဵမ်ၶဝ်ၸိူဝ်းဢၼ် ၵမ်ၵျၢင်ႉၸွမ်းတြႃးၸဝ်ႈၵူၺ်းဢမ်ႇၵႃး ပၼ်တီႈၶဝ်ၸိူဝ်းဢၼ်မီးတၢင်းယုမ်ႇမၢတ်ႈ မိူၼ်ၸိူဝ်ႉၼင်ႇဢပြႃႇႁၢမ်ႇယုမ်ႇမၢတ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ဢပြႃႇႁၢမ်ႇပဵၼ်ပေႃႈၸႃႇတိဝိၺိၺ်ႇ တီႈႁဝ်းတင်းသဵင်ႈတင်းလူင်ၼၼ်ႉ ၸွမ်းၼင်ႇဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵဝ်ယွင်ႈတၢင်ႇမႂ်း ႁႂ်ႈလႆႈပဵၼ်ပေႃႈၵူၼ်းမဵဝ်းၼမ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ တႅမ်ႈဝႆႉၼင်ႇၼႆဢေႃႈ။ ပိူဝ်ႈၼႆၸင်ႇ ဢပြႃႇႁၢမ်ႇလႆႈပဵၼ်ပေႃႈႁဝ်း ၸွမ်းၼင်ႇၵတိၸဝ်ႈ ၽၢႆႇၼႃႈၽြႃးပဵၼ်ၸဝ်ႈ ၸဝ်ႈဢၼ်မၼ်းယုမ်ႇမၢတ်ႈဢိင်ပိုင်ႈ၊ ၸဝ်ႈဢၼ်ႁဵတ်းႁႂ်ႈၵူၼ်းတၢႆလုၵ်ႉၶိုၼ်းလိပ်းမႃး၊ ၸဝ်ႈဢၼ်ႁဵတ်းႁႂ်ႈလွင်ႈတၢင်းဢၼ်ဢမ်ႇပႆႇမီး ပေႃႇပဵၼ်မႃးၼၼ်ႉဢေႃႈ။ ဢပြႃႇႁၢမ်ႇၼၼ်ႉ ယုမ်ႇမၢတ်ႈၵႂၢမ်းၵတိၸဝ်ႈၽြႃးလႄႈ မုင်ႈမွင်းယူႇ ၼႂ်းမိူဝ်ႈဢၼ်ဢမ်ႇထၢင်ႇတေပဵၼ်လႆႈၼၼ်ႉသေယဝ်ႉ လႆႈပဵၼ် ၸိူဝ်ႉၶိူဝ်းမႂ်း တၵ်းၼမ်ၵိုၼ်းၼႃႇဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈဢၼ်မၼ်းဝူၼ်ႉတူၺ်းတူဝ်မၼ်း ပိၵ်ႉသမ်ႉဝႃႈ ဢသၢၵ်ႈမၼ်းၸမ်ထူၼ်ႈ 100 ပီယဝ်ႉလႄႈ တူဝ်မၼ်းမိူၼ်ၼင်ႇၵူၼ်းတၢႆဝႆႉ၊ ဢိၵ်ႇတင်း မိူဝ်ႈဢၼ်ဝူၼ်ႉတူၺ်းမေးမၼ်း ၸႃႇရႃႇၵေႃႈ ပဵၼ်မႄႈယိင်းမၼ်ဝႆႉသေၵေႃႈ တၢင်းယုမ်ႇမၢတ်ႈမၼ်း ဢမ်ႇသုတ်းဢမ်ႇယွမ်းၵႂႃႇ။ မၼ်းယင်းယုမ်ႇမၢတ်ႈယူႇသေ ဢမ်ႇမီးၸႂ်ထၢင်ႇၽိတ်း ၼိူဝ်ၵတိၸဝ်ႈလႄႈ ယင်းယွင်ႈယေႃးၽြႃးပဵၼ်ၸဝ်ႈယူႇလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်း ယဵင်ႈၶႅၼ်းမၼ်ႈၶိူင်ႇဢေႃႈ။ မၼ်းယုမ်ႇတႄႉတႄႉဝႃႈဝႃႈ လွင်ႈဢၼ်ၽြႃးပဵၼ်ၸဝ်ႈ ၸၢင်ႈႁဵတ်းၵႃႈၼင်ႇဢၼ်မၼ်းၸဝ်ႈပၼ်ၵတိဝႆႉၼၼ်ႉဢေႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ မၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ ၵႂၢမ်းဢၼ်ဝႃႈ မၢတ်ႈမၼ်းပဵၼ်ၵူၼ်းဢၼ်သိုဝ်ႈတေႃႇ ဢၼ်ဝႃႈၼၼ်ႉ တႅမ်ႈဝႆႉပုၼ်ႈဢၵျူဝ်း ဢပြႃႇႁၢမ်ႇ ၵေႃႉလဵဝ်ၵူၺ်းဢမ်ႇၸႂ်ႈ၊ ပုၼ်ႈဢၵျူဝ်းႁဝ်းၵေႃႈ တႅမ်ႈပႃးဢေႃႈ။ ပေႃးႁဝ်းယုမ်ႇမၢတ်ႈၸဝ်ႈ ဢၼ်ႁဵတ်းႁႂ်ႈၸဝ်ႈၽြႃးႁဝ်း ၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉၸိုင် မၼ်းၸဝ်ႈတၵ်းမၢတ်ႈႁဝ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ ၸဝ်ႈယေႇသုၼၼ်ႉ လႆႈၶၢမ်ႇတၢႆ ၵွပ်ႈပိူဝ်ႈဢပျတ်ႈႁဝ်းလႄႈ သမ်ႉလႆႈလုၵ်ႉၶိုၼ်းလိပ်းမႃး ႁႂ်ႈလႆႈႁဵတ်းႁႂ်ႈႁဝ်းသိုဝ်ႈတေႃႇဢေႃႈ။